ပၵ်းပိူင်ၶွင်ၽူႈမီးပိင်ႇၺႃႇ ထွမ်ႇတၢင်းၼႆႉၶႃႈ။ ဢမ်ႇပႂ်ႉၺွပ်းဢဝ်တၢင်းၽိတ်းၽႂ် ၼၼ်ႉပဵၼ်ဢၵျၢင်ႉၶွင်ၵူၼ်းလီၶႃႈ။ ပေႃးပဵၼ်ၵူၼ်းလီတႄႉၼႆ ပိူၼ်ႈပႂ်ႉၺွပ်းဢဝ်တၢင်းၽိတ်းၽႂ်။ ဢမ်ႇတွပ်ႇထဵင်တၢင်းၽႂ် ၼၼ်ႉပဵၼ်ဝိသႆႇၶွင်ၽူႈမီးတၢင်းႁူႉၶႃႈ။ ၵူၼ်းမီးတၢင်းႁူႉ တေဢမ်ႇတွပ်ႇထဵင်တၢင်းၽႂ် တေဢမ်ႇထဵင်ၸႃးတၢင်းၽႂ်ၼႃႇ။ ဢမ်ႇဝူၼ်ႉတႃႇတေထၢင်ႇလဵၵ်ႉၽႂ် ၼၼ်ႉပဵၼ်ႁူဝ်ၸႂ်ၶွင်ၵူၼ်းၸႂ်သုင်ၶႃႈ။ ၵူၼ်းတီႈႁူဝ်ၸႂ်ၶဝ်သုင်ယဝ်ႉၼႆၼႆႉ ၶဝ်တေဢမ်ႇၵႂႃႇထၢင်ႇလဵၵ်ႉၽႂ် ယဝ်ႉၵေႃႈ ဢမ်ႇပႂ်ႉတီႈတေၵႂႃႇထၢင်ႇလဵၵ်ႉၽႂ်။ ဢမ်ႇဢဝ်ၵႂၢမ်းယွႆႈၵႂၢမ်းယႅမ်ႉၶွင်ၽႂ်မႃးၶဝ်ႈၸႂ် ၼၼ်ႉပဵၼ်လွၼ်ႉမွၼ်းၶွင်ၽူႈမီးတြႃးထမ်ႇမ။ ၵူၼ်းတီႈမီးတြႃးထမ်ႇမၼႆႉ တေဢမ်ႇဢဝ်ၵႂၢမ်းၶႃႈ ၵႂၢမ်းမေႃး ၵႂၢမ်းယွႆႈ ၵႂၢမ်းယႅမ်ႉတၢင်းၼွၵ်ႈမႃးၶဝ်ႈၸႂ်။ ၼႆႉပဵၼ်ပၵ်းပိူင်ၶွင်ၽူႈမီးပိင်ႇၺႃႇ ၽၢၵ်ႇဝႆႉႁႂ်ႈဝူၼ်ႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။